မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 15 လိူၼ်ထူၼ်ႈ 5 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇၶမ်း မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ တွၼ်ႈထီႉၼိုင်ႈ ၽူႈၼမ်းၶႄႇပၼ်ၾၢင်ႉ တိူၼ်ထိုင်ၽူႈၼမ်းဢမေႇရိၵၢၼ်ႇ။ ၶၢဝ်ႇထႅင်ႈတွၼ်ႈၼိုင်ႈ ၽေးသၽႃႇဝ ၶဝ်ႈၾူၼ်လူင်တူၵ်းႁႅင်း ၼမ်ႉထူမ်ႈၼမ်ႉၼွင်းလႄႈ ထိုင်တီႈမီးၵူၼ်းလူႉသဵင်ႈသၢႆၸႂ်ၵႂႃႇ 80 ပၢႆ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇႁူဝ်ၼႆႉၶႃႈ။ ၼႆႉၵေႃႈတေလႆႈဝႃႈပဵၼ်ၶၢဝ်ႇငၢဝ်းတီႈဢၼ်မႃးႁႅင်းၽွင်းယၢမ်းလဵဝ်ၼႆႉၼႆၶႃႈဢေႃႈ။ မိူဝ်ႈဝၼ်းထီႉ 14 လိူၼ်ထူၼ်ႈ 5 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ပၢင်ႁူပ်ႉထူပ်းၵၼ်ပွၵ်ႈၵမ်းယႂ်ႇလူင် ဝူင်ႈၵၢင် ၸွမ်ၸိုင်ႈသီၸိၼ်ႉၽိင် ၽူႈၼမ်းၶႄႇလႄႈ ၸွမ်ၸိုင်ႈတေႃႇၼႄႇထရမ်ႉ ၽူႈၼမ်းဢမေႇရိၵၢၼ်ႇ တီႈဝဵင်းလူင်ပၵ်ႉၵိင်ႇ မိူင်းၶႄႇ။ ယူႇတီႈၽူႈၼမ်းၶႄႇၼႆႉၵေႃႈ လႆႈၼႄသၢႆငၢႆငဝ်းလၢႆးပၼ်ၾၢင်ႉတိူၼ်ဝႃႈ ပၼ်ႁႃထႆႇဝၼ်ႇၼၼ်ႉ ပဵၼ်လွင်ႈလမ်ႇလွင်ႈတီႈသုတ်း ဢၼ်ၸၢင်ႈတိူဝ်ႉၶိူၵ်ႈတေႃႇလွင်ႈၸမ်ၸႂ်ဝူင်ႈၵၢင်ၶႄႇလႄႈတင်းဢမေႇရိၵၢၼ်ႇၼႆဢေႃႈ။ ယူႇတီႈၸွမ်ၸိုင်ႈသီၸိၼ်ႉၽိင်ၼႆႉၵေႃႈလၢတ်ႈဝႃႈ ၶႄႇလႄႈတင်းဢမေႇရိၵၢၼ်ႇၼၼ်ႉ ၵိုင်ႇလီလႆႈပဵၼ်ႁုၼ်ႈသုၼ်ႇၵၼ် ႁူမ်ႈၵၼ်ႁဵတ်းၵၢၼ် ဢမ်ႇၸႂ်ႈၵူႈၶႅင်ႇၵၼ်။ ပေႃးယဝ်ႉၵေႃႈလၢတ်ႈဝႃႈ လွင်ႈထႆႇဝၼ်ႇၼႆႉ ပဵၼ်လွင်ႈလမ်ႇလွင်ႈတီႈသုတ်း ဢၼ်ၸၢင်ႈတိူဝ်ႉၶိူၵ်ႈတေႃႇၶႄႇလႄႈတင်းဢမေႇရိၵၢၼ်ႇ လႄႈ သင်ဝႃႈမီးလွင်ႈဝူၼ်ႉ ဢမ်ႇၼၼ် လွင်ႈႁဵတ်းတၢင်းသၢင်ႈဢၼ်ၽိတ်းပိူင်ႈ ပေႃးဝႃႈၼႆၸိုင်ၼႆ တင်းသွင်ၸိုင်ႈမိူင်းၼၼ်ႉ ၸၢင်ႈပဵၼ်မႃးပၼ်ႁႃပတိၶၢတ်ႈတေႃႇၵၼ် ဢမ်ႇၼၼ်ၵေႃႈ ၸၢင်ႈပဵၼ်မႃးပၼ်ႁႃပတိၶၢတ်ႈ တၢင်ႇၸိူဝ်ႉတၢင်ႇပိူင် လၢႆၸိူဝ်ႉလၢႆပိူင် ႁၢင်ႈႁဵတ်းၸိူင်ႉၼႆ ၸွမ်းမႃးၼႆၶႃႈဢေႃႈ။ ပေႃးယဝ်ႉၵေႃႈ မၼ်းၸၢင်ႈမိပ်ႇဢီး တိူဝ်ႉၶိူၵ်ႈတေႃႇလွင်ႈမိုတ်ႈၵိုဝ်းၸမ်ၸႂ် ဝူင်ႈၵၢင်သွင်ၸိုင်ႈမိူင်းသေၵေႃႈ ထိုင်ၶၼ်ႈၸၢင်ႈပဵၼ်ၶၼ်ႈတီႈႁၢဝ်ႈႁႅင်းမႃးလႆႈၼႆၶႃႈ။ ပေႃးယဝ်ႉၵေႃႈ မီးၵႂၢမ်းထၢမ်ထိုင်ဢမေႇရိၵၢၼ်ႇဝႃႈ တေၸၢင်ႈၶၢမ်ႈပူၼ်ႉလႆႈ လွင်ႈဢၼ်ၸၢင်ႈပဵၼ်တိုဝ်ႉတၢင်း ဢၼ်တေၸၢင်ႈမႃးတိူဝ်ႉၶိူၵ်ႈတေႃႇလွင်ႈပၼ်ႁႃပတိၶၢတ်ႈသွင်ၸိုင်ႈမိူင်းၼႆႉယူႇႁႃႉ ၼၼ်ႉၶႃႈၼႃႇၼေႃႈ။ ၶဝ်ႁွင်ႉဝႃႈ ၶႂၢမ်းသဵင်ႇတိုဝ်ႉတၢင်းတီႈ ဢၼ်တီႈတေၸၢင်ႈႁဵတ်းႁႂ်ႈမႁႃႇဢမ်းၼၢတ်ႈၵဝ်ႇၼၼ်ႉ တေၸၢင်ႈပဵၼ်ပၢင်တိုၵ်းၵၼ်တင်းမႁႃႇဢမ်းၼၢတ်ႈမႂ်ႇယူႇႁႃႉၼႆ ၸွမ်ၸိုင်ႈၶႄႇၼႆႉၵေႃႈ လႆႈထၢမ်ဢမေႇရိၵၢၼ်ႇၵႂႃႇၸိူင်ႉၼၼ်ၼႆၶႃႈ။ ၵေႃႈဢၼ်ပေႃးၶႂ်ႈမီးတီႈပွင်ႇၵႂၢမ်းမၢႆတႄႉၵေႃႈ မိူၼ်ၸိူင်ႉဝႃႈ ၶႄႇၼႆႉတႄႉၵေႃႈ ဢမ်ႇၶႂ်ႈႁႂ်ႈဢမေႇရိၵၢၼ်ႇၼၼ်ႉ ၵမ်ႉထႅမ် ၸွႆႈထႅမ်ပၼ်ထႆႇဝၼ်း ႁဵတ်းၸိူင်ႉၼႆ သင်ၸိူင်ႉၼင်ႇဝႃႈ မီးလွင်ႈၵမ်ႉထႅမ်ႁႃႉ ၸွႆႈထႅမ်ပၼ်ထႆႇဝၼ်းႁႃႉ သင်ႁႃႉၼႆၵေႃႈ မၼ်းၶႂ်ႈမီးတီႈပွင်ႇဝႃႈ မႁႃႇဢမ်းၼၢတ်ႈသွင်မိူင်းၼႆႉ ၸၢင်ႈမီးပၼ်ႁႃပတိၶၢတ်ႈႁႅင်းၵၼ် ႁႅဝ်ၵေႃႈ ထိုင်ၶၼ်ႈတီႈပဵၼ်ပၢင်တိုၵ်းၵၼ်မႃးလႆႈ ႁဵတ်းၼႆၼႃႇၼေႃႈ။ ႁႅဝ်ၵေႃႈ ဢမေႇရိၵၢၼ်ႇသမ်ႉ တေၶႂ်ႈႁႂ်ႈမၼ်းပဵၼ်ၸိူင်ႉၼၼ်ယူႇႁႃႉ ဢမ်ႇၼၼ်ၵေႃႈ တေၸၢင်ႈၶၢမ်ႈပူၼ်ႉလွင်ႈၶဵင်ႇတႃႉလူင်ၼႆႉၵႂႃႇလႆႈယူႇႁႃႉယူႇ ၸိူင်ႉၼၼ်ယဝ်ႉၼႆၶႃႈၼေႃႈ။ မၼ်းၶႂ်ႈမီးတီႈပွင်ႇၵႂၢမ်းမၢႆဝႃႈၸိူင်ႉၼႆၼႃႇ။ လိူဝ်သေၼၼ်ႉၼႆၶႃႈၼႃႇ ယူႇတီႈၽူႈၼမ်းၶႄႇၼႆႉၶႃႈ ဢဝ်တင်း သဵင်လၢတ်ႈၵႂၢမ်းၼႆႉ လၢတ်ႈၼင်ႇတႄႉတႄႉဝႃႈဝႃႈ ႁဵတ်းၸိူင်ႉၼႆၶႃႈ။ တၢင်းၾၢႆႇၸွမ်ၸိုင်ႈတေႃႇၼႄႇထရမ်ႉၼႆႉၵေႃႈ မီးလွင်ႈမွၵ်ႇလၢတ်ႈၶေႃႈၵႂၢမ်း ယွင်ႈဢၢမ်းၶႄႇၼႃႇၼေႃႈ။ ပေႃးယဝ်ႉၵေႃႈ ႁွင်ႉသီၸိၼ်ႉၽိင်ဝႃႈ ပဵၼ်ၽူႈၼမ်းတီႈယိင်ႈယႂ်ႇ ပေႃးယဝ်ႉၵေႃႈ ပဵၼ်ဢူၺ်းလီၵၼ် ႁဵတ်းၸိူင်ႉၼႆဢေႃႈ။ ပေႃးယဝ်ႉၵေႃႈ ၶႃႈလၢမ်းဝႃႈ တင်းသွင်ဝၢၼ်ႈသွင်မိူင်းၼႆႉ တေၸၢင်ႈမီးဢၼႃႇၵၢတ်ႈ တီႈဢၼ်လီႁူမ်ႈၵၼ်ၵႂႃႇ ႁဵတ်းၸိူင်ႉၼႆၶႃႈ။ လွင်ႈဢွၵ်ႇၶၢဝ်းတၢင်းမႃးတီႈပၵ်ႉၵိင်ႇ ၼႂ်းပွၵ်ႈၵမ်းၼႆႉ တေလႆႈဝႃႈပဵၼ်ပွၵ်ႈၵမ်းႁႅၵ်ႈၶွင် ၸွမ်ၸိုင်ႈဢမေႇရိၵၢၼ်ႇ ၼႂ်းႁွပ်ႈ 10 ပီၼႆၶႃႈဢေႃႈ။ ၶၢဝ်းတၢင်းၼႂ်းပွၵ်ႈၵမ်းၼႆႉၼႆၵေႃႈ ၵူၼ်းတူဝ်ႈတင်းလူၵ်ႈလုမ်ႈၾႃႉၼေႃႈ ပိူၼ်ႈၵေႃႈဢွၼ်ၵၼ်ပၵ်းတႃပႂ်ႉတူၺ်းၼၼ်ႉၶႃႈၼႃႇၼေႃႈ ဝႃႈမႁႃႇဢမ်းၼၢတ်ႈလူင်သွင်မိူင်းၼႆႉၶႃႈ တေဢုပ်ႇဢူဝ်းၵၼ်သင်ၸိူင်ႉႁိုဝ် သၢႆငၢႆငဝ်းလၢႆးသမ်ႉ တေပဵၼ်ၸိူင်ႉႁိုဝ်ၸိူင်ႉႁႃမႃးထႅင်ႈ ပႃးၸဵမ်လွင်ႈပၢႆးမၢၵ်ႈမီး ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ လိူဝ်သေၼၼ်ႉၼႆၵေႃႈ ယင်းလႆႈႁူႉပႃးထႅင်ႈဝႃႈ ဢၼ်လူၵ်ႈလုမ်ႈၾႃႉၼႆႉၶႃႈၼေႃႈ ပိူၼ်ႈၵေႃႈဢွၼ်ၵၼ်ပၵ်းတႃပႂ်ႉတူၺ်း ဝႃႈမႁႃႇဢမ်းၼၢတ်ႈတင်းသွင်ၼႆႉၶႃႈ တေႁႃသဵၼ်ႈတၢင်းလူင်း ၵဵဝ်ႇၵပ်းလူၺ်ႈလွင်ႈပၼ်ႁႃပတိၶၢတ်ႈ လွင်ႈသူင်ႇဢွၵ်ႇႁႄႈႁႃယၢပ်ႇ ပေႃးယဝ်ႉၵေႃႈ လွင်ႈပူၵ်းပွင် လွင်ႈထႅၵ်ႉၼူဝ်ႇလူဝ်ႇၵျီႇ လွင်ႈ AI ၼႆႉ လႆႈၸိူင်ႉႁိုဝ်ဝႃႈၸိူဝ်းၼႆႉ ႁဵတ်းၼႆဢေႃႈ။ ၼႂ်းတွၼ်ႈၵၢင်ၶမ်ႈၼႆႉၵေႃႈ မီးလွင်ႈၵိၼ်ၶဝ်ႈႁူမ်ႈမူႇၸွမ်းၵၼ်ၼႆယဝ်ႉၶႃႈ။ ၶေႃႈမုၼ်းတွၼ်ႈၼႆႉၵေႃႈၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ AFP တၢင်ႇဝႆႉၼႆဢေႃႈ။ ပီႈၼွင်ႉၶႃႈ ထွမ်ႇၶၢဝ်ႇငၢဝ်းႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈၼႆႉ။ ပေႃးဝႃႈမႃးတူၺ်းၼႆ မၢင်ၵေႃႉၵေႃႈဝႃႈ ဢူဝ်း ထႆႇဝၼ်းတႄႉ ၼွၼ်းပေႃးဢမ်ႇလပ်းဢေႃႈယူဝ်ႉ ႁဵတ်းၼႆၼႃႇၼေႃႈ။ သၢႆငၢႆငဝ်းလၢႆးတေပဵၼ်ႁိုဝ်ၼႆ ပေႃးဝႃႈႁဝ်းၶႃႈမႃးတူၺ်းထႆႇဝၼ်းၼႆႉ ၶႄႇတႄႉၵေႃႈ မၼ်းၶႂ်ႈလႆႈထႆႇဝၼ်းၼၼ်ႉၼႃႇၼေႃႈ။ ၵေႃႈမိူၼ်ၸိူင်ႉဝႃႈ ထႆႇဝၼ်းၼႆႉပဵၼ် ပိုၼ်ႉတီႈၼိုင်ႈၶွင်ၶႄႇ ပဵၼ်ၶွင် မိူၼ်ၸိူင်ႉဝႃႈ ၶႂ်ႈယူႇၼႂ်းမိူင်းၶႄႇႁဵတ်းၼႆ တူဝ်ယၢင်ႇမၼ်းၼႃႇ။ ၵူၺ်းၵႃႈဝႃႈ ထႆႇဝၢၼ်ႇၶဝ်သမ်ႉ ၶဝ်ဢမ်ႇၶႂ်ႈယူႇၸွမ်းၶႄႇ ၶဝ်ၶႂ်ႈယူႇပဵၼ်မိူင်းႁင်းၵေႃႉလဵဝ်ၶဝ် ၶဝ်ၶႂ်ႈပဵၼ်မိူင်းတီႇမူဝ်ႇၶရေႇသီႇ ႁင်းၵူၺ်းၵေႃႉလဵဝ်ၶဝ် ႁဵတ်းၼႆၶႃႈၼႆ။ ၵမ်းၼႆႉ ပေႃးဝႃႈၶႄႇလွၵ်ႇငိုတ်ႈတေႃႇဢမေႇရိၵၢၼ်ႇၸိူင်ႉၼႆၼေႃႈ ၵမ်းၼႆႉ ဢမေႇရိၵၢၼ်ႇသမ်ႉတေႁိုဝ်ၼႆၼႆၵေႃႈ ႁဝ်းၶႃႈၼႆႉၵေႃႈ လူဝ်ႇလႆႈသိုပ်ႇပႂ်ႉတူၺ်းၵႂႃႇၼႆၶႃႈ။ ပီႈၼွင်ႉႁဝ်းၶႃႈ လူဝ်ႇဝူၼ်ႉဝႃႈ တေပဵၼ်ႁိုဝ်မႃးၼႆ ပၼ်တၢင်းႁၼ်ထိုင်မႃးလႆႈၼႆၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇႁူဝ်ၼႆႉၶႃႈ။ ၼႆႉၵေႃႈ တေလႆႈဝႃႈပဵၼ် ၽေးသၽႃႇဝလူင်ၶႃႈ။ မီးၵူၼ်းလူႉသဵင်ႈသၢႆၸႂ်ၵႂႃႇ တီႈဢေႇမၼ်းၼႆႉ 89 ၵေႃႉၼႆဢေႃႈ။ မိူဝ်ႈဝၼ်းထီႉ 13 လိူၼ်ထူၼ်ႈ 5 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ လႆႈၵိူတ်ႇၶိုၼ်ႈပိူင်ပဵၼ် ၾူၼ်လူင်တူၵ်းႁႅင်း တီႈၸႄႈမိူင်းဢုတ်ႉတရပထဵတ်ႈ တၢင်းပွတ်းတွၼ်ႈၼိူဝ်ၶွင်မိူင်းဢိၼ်းတီးယႃးၼႆၶႃႈ။ ထိုင်တီႈႁဵတ်းႁႂ်ႈ မီးလူမ်းႁႅင်းဝႃႈ ၾူၼ်ႁႅင်း မၢၵ်ႇႁဵပ်းတူၵ်း ၾႃႉၽႃႇၼေႃႈ လူမ်းလႅင်ႉလူင် ၾူၼ်လူင်ၼႆႉတႄႉၵေႃႈ ၶဝ်ႈလၢႆလၢႆပိုၼ်ႉတီႈ ၼႂ်းမူႇၼႂ်းဝၢၼ်ႈ ထိုင်တီႈႁဵတ်းႁႂ်ႈမီးၵူၼ်းလူႉသဵင်ႈသၢႆၸႂ်ၵႂႃႇ 89 ၵေႃႉ ၵူၼ်းၸဵပ်းမၢတ်ႇမီး 53 ၵေႃႉၶႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လၢတ်ႈဝႃႈ ပိုၼ်ႉတီႈဢၼ်လႆႈႁပ်ႉၽွၼ်းတုမ်ႉယွၼ်ႈႁႅင်းၼႃႇၼႆႉတႄႉၵေႃႈ ပဵၼ်တီႈဝဵင်း ၽယႃးၶရၢတ်ႈၼႆၶႃႈ။ တီႈၼၼ်ႈၼၼ်ႉ မီးၵူၼ်းလူႉသဵင်ႈသၢႆၸႂ်ယူႇ 21 ၵေႃႉၶႃႈ။ လိူဝ်သေၼၼ်ႉၵေႃႈ တေမီးထႅင်ႈဢၼ် တၢင်ႇတီႈတၢင်ႇတၢင်းလႄႈ ၸိူင်ႉၼႆၶႃႈၼေႃႈ။ ပေႃးဝႃႈမႃးႁူမ်ႈၵေႃႈ တီႈဢေႇမၼ်းၼႆႉ မီးယူႇမွၵ်ႈ 89 ၵေႃႉ ႁဵတ်းၸိူင်ႉၼႆၶႃႈ။ လူမ်းလႅင်ႉလူင်ပွၵ်ႈၵမ်းၼႆႉၼေႃႈ ၵေႃႈႁဵတ်းႁႂ်ႈတူၼ်ႈမႆႉဝႃႈ သဝ်ၾႆးၾႃႉဝႃႈ ႁၵ်းလူမ်ႉ ႁိူၼ်းယေးလႄႈ ၸိူင်ႉၼႆၵေႃႈ လႆႈႁပ်ႉၽွၼ်းတုမ်ႉယွၼ်ႈ လႆႈလူႉၵွႆၵႂႃႇ တင်းၼမ်တင်းလၢႆ။ ႁူဝ်ႉၼႆႉၵေႃႈ ၵွႆၵူၼ်ႇပင်းလူင်းမႃးၶႃႈ။ တူဝ်သတ်းဢၼ်လဵင်ႉဝႆႉၵေႃႈ လူႉသဵင်ႈၵႂႃႇၼႆႉ 114 တူဝ် ႁိူၼ်းယေးလႆႈလူႉၵွႆၵႂႃႇၼႆႉ တီႈဢေႇမၼ်းၼႆႉ 87 လင်ၼႆဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၵေႃႈဝႃႈ ၵူၼ်းဢၼ်လႆႈလူႉသဵင်ႈသၢႆၸႂ်ၵႂႃႇ ၵမ်ႈပႃႈၼမ်ၼႆႉတႄႉၵေႃႈ ယွၼ်ႉၵွပ်ႈပိူဝ်ႈဝႃႈ ႁူဝ်ႉလူမ်ႉတဵင် တူၼ်ႈမႆႉလူမ်ႉတဵင်ဝႃႈ ၾႃႉၽႃႇဝႃႈ သင်ဝႃႈၸိူဝ်းၼႆႉ ႁဵတ်းၼႆဢေႃႈ။ လႆႈႁူႉဝႃႈ ယူႇတီႈၽူႈယႂ်ႇၵူၼ်းလူင် တီႈၼႂ်းဝၢၼ်ႈဝဵင်း ပိုၼ်ႉတီႈဢၼ်ၺႃးၽေးၼၼ်ႉၵေႃႈ လႆႈဢွၵ်ႇၶေႃႈသင်ႇ ႁႂ်ႈၽူႈမီးပုၼ်ႈၽွၼ်းၶဝ်ၼႆႉ ႁိပ်ႈၼႅတ်ႈပၼ်လွင်ႈတၢင်းၸွႆႈထႅမ် ၵူၼ်းဝၢၼ်ႈၵူၼ်းမိူင်းၵႂႃႇၼႆၶႃႈ။ တၢင်းၾၢႆႇလူင်ပွင်ၸိုင်ႈဢိၼ်းတီးယႃးၼႆႉၵေႃႈ လၢတ်ႈဝႃႈ ၽွင်းယၢမ်းမိူဝ်ႈလဵဝ်ၼႆႉ တၢင်းၾၢႆႇၽူႈမီးပုၼ်ႈၽွၼ်း ၾၢႆႇၽွင်းငမ်း လၢႆတီႈလၢႆတၢင်း ၾၢႆႇၸွႆႈထႅမ်ၽေး ၾၢႆႇၵပ်းသိုပ်ႇၵပ်းသၢၼ်ၼႆႉၵေႃႈ ႁႃလၢႆးတၢင်းသေၵေႃႈ ၸွႆႈထႅမ်ပၼ်ၵူၼ်းဝၢၼ်ႈၵူၼ်းမိူင်း ၸိူဝ်းဢၼ်ႁူပ်ႉထူပ်းၽေးၼႆႉယူႇၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ The New India တၢင်ႇဝႆႉၼႆၶႃႈ။ ၽေးသၽႃႇဝၼႆႉၵေႃႈ လီၵူဝ်လီၵၢၵ်ႇၼႃႇၶႃႈၼေႃႈ။ မိူဝ်ႈၵူႈပွၵ်ႈတႄႉၵေႃႈ ႁဝ်းလႆႈၵူဝ်လႆႈၾၢင်ႉ လူမ်းၽတ်ႉၶဝ်ႈ ႁဵတ်းၸိူင်ႉၼႆ။ မိူဝ်ႈလဵဝ်ၼႆႉ လႆႈၵူဝ်လႆႈၾၢင်ႉပႃး လွင်ႈၼမ်ႉထူမ်ႈႁဵတ်းၼႆၼေႃႈ။ ပိုၼ်ႉတီႈဢၼ်ပီႈၼွင်ႉၶႃႈယူႇ ၸွင်ႇပႃးမီးၾူၼ် ၸွင်ႇၾူၼ်တူၵ်းၶႃႈ။ ပၼ်တၢင်းႁၼ်ထိုင်မႃးလႆႈၶႃႈဢေႃႈ။ ယိၼ်းၸူမ်းၶႃႈ မႂ်ႇသုင်ၶႃႈ။